မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 30 လိူၼ်ထူၼ်ႈ 3 2025 ၼႆႉၶႃႈၼေႃႈ။ တွၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ၽွင်းမိူဝ်ႈမိူင်းႁူမ်ႈတုမ် ထူပ်းၽေးလွင်ႈဢိင်ႇသၼ်ႇသေလႄႈ မီးၵူၼ်းလူႉတၢႆတင်းၼမ်ယူႇၼႆႉ ၽၢႆႇတၢင်းသိုၵ်းမၢၼ်ႈ ဢဝ်ႁိူဝ်းမိၼ်ပွႆႇမၢၵ်ႇလူင်းသႂ်ႇ သိုၵ်းထၼု TPLA တီႈၼႂ်းဝဵင်းၼွင်ၶဵဝ်ၼႆႉၶႃႈဢေႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈ။ မိူဝ်ႈသိုၼ်းၼႆႉၼႆႉၶႃႈၼေႃႈ ၽွင်းၽႅၼ်ႇလိၼ်ဝႆ တူဝ်ႈတင်းမိူင်းယူႇၼၼ်ႉ သိုၵ်းမၢၼ်ႈဢဝ်ႁိူဝ်းမိၼ် ၶဝ်ႈပွႆႇမၢၵ်ႇသႂ်ႇ သိုၵ်းထၼု TPLA ဢၼ်ၶဝ်ႈပၵ်းသဝ်းယူႇၸွမ်းၼႂ်းဝၢၼ်ႈၼွင်လႅင် ၸႄႈဝဵင်းၼွင်ၶဵဝ် ၸိုင်ႈတႆးပွတ်းႁွင်ႇၼၼ်ႉသေလႄႈ ႁဵတ်းႁႂ်ႈတိူဝ်ႉၵူၼ်းသိုၵ်းလႆႈတၢႆထိုင်တီႈၵႂႃႇၸဵတ်းၵေႃႉၼႆႉၶႃႈ။ မိူဝ်ႈၼႂ်းဝၼ်းထီႉ 28 လိူၼ်ထူၼ်ႈ 3 2025 ၶၢဝ်းယၢမ်းဝၢႆးဝၼ်း 1 မူင်းၶိုင်ႈ ၽွင်းယၢမ်းပဵၼ်လွင်ႈၽႅၼ်ႇလိၼ်ဝႆယူႇၼၼ်ႉ သိုၵ်းမၢၼ်ႈဢဝ်ႁိူဝ်းမိၼ် ၵျႅတ်ႉၾၢႆႇတႃႇသၢမ်လမ်း မိၼ်ၶဝ်ႈမႃးပွႆႇမၢၵ်ႇလူင်းသႂ်ႇ တပ်ႉသိုၵ်းထၼု TPLA ဢၼ်ပၵ်းသဝ်းဝႆႉတီႈဝၢၼ်ႈၼွင်လႅင်ၼၼ်ႉသေလႄႈ ႁဵတ်းႁႂ်ႈတီႈယူႇတၼ်းသဝ်း ႁိူၼ်းယေးၵူၼ်းဝၢၼ်ႈ လႆႈလူႉလႅဝ်ၵႂႃႇ ၵမ်ႈပႃႈၼမ်သေဢမ်ႇၵႃး ႁဵတ်းႁႂ်ႈတိူဝ်ႉၺႃးပႃးသိုၵ်းထၼု လႆႈလူႉတၢႆၵႂႃႇၸဵတ်းၵေႃႉ ၼႂ်းၼၼ်ႉပဵၼ်ၼၢင်းႁၢၼ်ႁူၵ်းၵေႃႉလႄႈ သိုၵ်းႁၢၼ်ၼိုင်ႈၵေႃႉသေ ၵူၼ်းဝၢၼ်ႈဢၼ်လႆႈတုမ်ႉတိူဝ်ႉၵေႃႈမီး လႆႈႁူႉၸွမ်းၼင်ႇၼႆၼႆႉၶႃႈ။ ၵဵဝ်ႇၵပ်းလွင်ႈၼႆႉသေလႄႈ ဢူးထုၼ်းထုၼ်းၼၢႆႇၼႆႉၶႃႈၼေႃႈ ၽူႈၼမ်းတပ်ႉသိုၵ်းပူတ်းပွႆႇၸၢဝ်းၶိူဝ်းထၼု TPLA လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇၶဝ်ဝႃႈ ယၢမ်း 12 မူင်း 52 မိၼိတ်ႉၼၼ်ႉ ပဵၼ်ၽွင်းၽႅၼ်ႇလိၼ်ဝႆယူႇၼၼ်ႉ တပ်ႉသိုၵ်းႁဝ်းၶႃႈ မီးဝႆႉတီႈၼၼ်ႈၶႃႈဢေႃႈ။ ၽွင်းၼၼ်ႉ ၵပ်းသၢၼ်ပၼ်ၶၢဝ်ႇမႃး လွင်ႈႁိူဝ်းမိၼ်ၼၼ်ႉယူႇၶႃႈဢေႃႈ။ ဢမ်ႇတၼ်းႁိုင်သင်ၵေႃႈ ၶၢဝ်းယၢမ်း 2 မူင်း 54 မိၼိတ်ႉၼၼ်ႉ ႁိူဝ်းမိၼ်ႁွတ်ႈၽႅဝ်မႃးၵမ်းလဵဝ်သေလႄႈ မႃးပွႆႇမၢၵ်ႇသႂ်ႇ ႁိူဝ်းမိၼ်သၢမ်လမ်း မႃးပွႆႇမၢၵ်ႇသႂ်ႇၵူၺ်းဢမ်ႇၵႃး ၶဝ်ယင်းဢဝ်ၵွင်ႈၸၢၵ်ႈသေလႄႈ ယိုဝ်းႁၢတ်ႇလူင်းထႅင်ႈဝႃႈၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈ လႆႈလၢတ်ႈဝႃႈ တင်ႈတႄႇ TNLA ၵုမ်းၵမ်ဝဵင်းၼွင်ၶဵဝ်မႃးၼႆႉ သိုၵ်းမၢၼ်ႈလႄႈ သိုၵ်းလွႆ TNLA ပဵၼ်ပၢင်တိုၵ်းၵၼ် တေႃႇပေႃးထိုင်ယၢမ်းလဵဝ်ၼႆႉၵေႃႈ ဢမ်ႇယဵၼ်။ ၽၢႆႇသိုၵ်းမၢၼ်ႈၶဝ်ၼႆႉၵေႃႈ ၵမ်းၵမ်းဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇယူႇ ၶိုၵ်ႉၶိုၵ်ႉယႂ်ႇယႂ်ႇဝႃႈၼႆၶႃႈ။ ၽွင်းလႆႈႁပ်ႉၶၢဝ်ႇႁိူဝ်းမိၼ်ၼၼ်ႉ ၵူၼ်းသိုၵ်းတႃႇႁူၵ်းၵေႃႉ ၶဝ်ႈၵႂႃႇမူၵ်းဝႆႉၼႂ်းလုၵ်းထႅၼ်ႉၼၼ်ႉသေလႄႈ ယွၼ်ႉပိူဝ်ႈမၢၵ်ႇၼၼ်ႉ တူၵ်းသႂ်ႇတီႈၼႂ်းလုၵ်းထႅၼ်ႉၼၼ်ႉၵမ်းသိုဝ်ႈလႄႈ ၶဝ်လႆႈတၢႆထိုင်တီႈၵႂႃႇတင်းႁူၵ်းၵေႃႉဝႃႈၼႆၶႃႈ။ ဢူးထုၼ်းထုၼ်းၼၢႆႇ သိုပ်ႇလၢတ်ႈၼႄထႅင်ႈဝႃႈ မၢၵ်ႇလူင်တူၵ်းသႂ်ႇပႅတ်ႇလုၵ်ႈၶႃႈ။ တိူဝ်ႉၺႃးၵူၼ်းဝၢၼ်ႈၵေႃႈမီးၶႃႈဢေႃႈ။ ဢၼ်မၢတ်ႇၸဵပ်းတႄႉၵေႃႈ ဢမ်ႇပေႃးႁၢဝ်ႈႁႅင်းၶႃႈ။ တိူဝ်ႉသႂ်ႇႁူင်းႁဵၼ်းၼိုင်ႈလင်လႄႈ ႁိူၼ်းယေးသီႇလင် လႆႈလူႉၵွႆၵႂႃႇၶႃႈဢေႃႈ လၢတ်ႈၼႄၼင်ႇၼႆ။ ဝၢၼ်ႈၼွင်လႅင် ဢၼ်ယူႇၵႆၵၼ်တင်းထုင်ႉတွင်းၶမ်း ဢၼ်ပဵၼ်ပၢင်တိုၵ်းႁၢဝ်ႈႁႅင်းဝႆႉယူႇၼၼ်ႉ ယွၼ်ႉပိူဝ်ႈမီးၵူၼ်းပၼ်ၶၢဝ်ႇၽၢႆႇသိုၵ်းမၢၼ်ႈသေလႄႈ ၸင်ႇထုၵ်ႇၺႃးႁိူဝ်းမိၼ်မႃးပွႆႇမၢၵ်ႇသႂ်ႇ။ ၵူၼ်းဢၼ်လၵ်ႉပၼ်ၶၢဝ်ႇတီႈသိုၵ်းမၢၼ်ႈၼၼ်ႉၵေႃႈ တိုၵ်ႉတေဢဝ်လွင်ႈတၢင်းၽိတ်းၵႂႃႇယူႇဝႃႈၼႆၶႃႈ။ တီႈၼႂ်းၸႄႈဝဵင်းၼွင်ၶဵဝ် ယၢမ်းလဵဝ်ၼႆႉ တပ်ႉႁူမ်ႈပွင်သိုၵ်းပလွင် TNLA တင်းသိုၵ်းထၼု TPLA ၶဝ်လႄႈ ၶွင်ႇသီႇသိုၵ်းမၢၼ်ႈၶဝ် တင်းတိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်ယူႇ ၸိူဝ်းႁိမ်းႁွမ်းထုင်ႉဝၢၼ်ႈတွင်းၶမ်းလႄႈ ဝၢၼ်ႈဢုမ်ႇမႆႉတီး ၸိူဝ်းၼႆႉ ႁၢဝ်ႈႁႅင်းဝႆႉဝႃႈၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၽၢင်ႁၢင်ႈႁိူၼ်းယေး ဢၼ်သိုၵ်းမၢၼ်ႈၶဝ်မႃးပွႆႇမၢၵ်ႇသႂ်ႇၼႆၶႃႈၼေႃႈ။ ယဝ်ႉၵေႃႈ ၼၼ်ႉၼၼ်ႉၵေႃႈ လႆႈပႃးၶႅပ်းႁၢင်ႈ ဢၼ်တူဝ်တၢႆသိုၵ်းၶဝ်ယူႇၼႆၶႃႈ။ ၵူၺ်းၵႃႈဝႃႈ ဢမ်ႇၸၢင်ႈဢဝ်လူင်းၼႄပီႈၼွင်ႉၶဝ်ၼႆၶႃႈၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ တပ်ႉသိုၵ်းဝႃႉ UWSA ပၼ်တူတ်ႈတၢမ်ႇ ၵူၼ်းတိတ်းၸပ်းယႃႈမဝ်းၵမ် ၽၢႆႇၼႃႈၵူၼ်းမိူင်းတင်းၼမ်ၼႆၶႃႈ။ မိူဝ်ႈၼႂ်းဝၼ်းထီႉ 26 လိူၼ်ထူၼ်ႈ 3 2025 ႁွင်ႈၵၢၼ်ပိုၼ်ၽၢဝ်ႇငဝ်းႁၢင်ႈသဵင်သိုၵ်းဝႃႉ WSTV ႁၢႆးငၢၼ်းၵႂႃႇ လွင်ႈလုမ်းတႅပ်းတတ်းတြႃး တပ်ႉသိုၵ်းမိူင်းဝႃႉ UWSA ပၼ်တူတ်ႈတၢမ်ႇတၢႆ ၽူႈၸၢႆး ၵူၼ်းဢၼ်ၸပ်းယိၼ်းယႃႈမဝ်းၵမ်ၵေႃႉၼိုင်ႈ ၽၢႆႇၼႃႈၵူၼ်းတင်းၼမ် တီႈၼႂ်းမိူင်းပွၵ်ႉ ၼႃႈတီႈၵုမ်းၵမ်တပ်ႉသိုၵ်းဝႃႉ UWSA ၼႆၶႃႈ။ ၵူၼ်းၸၢႆးၵေႃႉၼႆႉ ပၼ်တူတ်ႈတၢမ်ႇတၢႆၼႆႉ ပဵၼ်ၶႃႈႁၢပ်ႇၵၢၼ်ၵုၼ် ၼႂ်းႁွင်ႈၵၢၼ်ပလိၵ်ႈမိူင်းဝႃႉ ၸိုဝ်ႈႁွင်ႉဝႃႈ ၶဵင်ႇသၢႆတဝ်ႉ ဢႃႇယု 24 ပီ ယူႇသဝ်းတီႈၼႂ်းၸႄႈဝဵင်းမိူင်းမႂ်ႇ တီႈတွၼ်ႈမိူင်းမႂ်ႇ ၼႃႈတီႈတပ်ႉသိုၵ်းဝႃႉ UWSA တူင်ႉၼိုင်ၵုမ်းၵမ်ဝႆႉဝႃႈၼႆၶႃႈ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 9 2024 ၼၼ်ႉ မၼ်းၸၢႆးၽိတ်းမေႃးထဵင်ၵၼ်တင်းဢူၺ်းၵေႃႉမၼ်းသေလႄႈ ဢဝ်လႅမ်ႈလဵၵ်းပေႃႉႁႅမ် တႅင်းသႂ်ႇထိုင်တၢႆၼႆၶႃႈ။ ဢၼ်ၼႆႉတႄႉၵေႃႈ တေဢမ်ႇၸႂ်ႈၵဵဝ်ႇၵပ်းလွင်ႈယႃႈမဝ်းၵမ်ၵူၺ်းၼႆၶႃႈၼေႃႈ၊ တေပႃးလွင်ႈဢဝ်ၵူၼ်းတၢႆၸိူဝ်းၼႆႉယူႇၼႆၶႃႈ။ တွၼ်ႈတႃႇတေတႅပ်းတတ်းပၼ်တူတ်ႈတၢမ်ႇတၢႆ ၵူၼ်းၸၢႆးၵေႃႉၼႆႉၼၼ်ႉ ၽၢႆႇလုမ်းတႅပ်းတတ်းတြႃး လႆႈၸႂ်ႉၶၢဝ်းယၢမ်းၵူတ်ႇထတ်းႁိုင်မွၵ်ႈ 6 လိူၼ်ၼႆႉဝႃႈၼႆၶႃႈ။ လႆႈႁူႉဝႃႈ ၵူၼ်းၸၢႆးၵေႃႉၼႆႉ ၵွၼ်ႇပႆႇၺႃးတၢင်းၽိတ်းၶႃႈႁႅမ်ၵူၼ်းတၢႆၼႆႉ မၼ်းၸၢႆးၺႃးဢဝ်လိူင်ႈဝႆႉ လူၺ်ႈတၢင်းၽိတ်းယႃႈမဝ်းၵမ် လၵ်ႉၸၵ်ႉၶုတ်ႈလႄႈ ၵၢၼ်လွၵ်ႇလႅၼ် ၸဵမ်ၸိူဝ်းၼႆႉ လၢႆပွၵ်ႈယူႇၼႆ ၽူႈမီးပုၼ်ႈၽွၼ်းတပ်ႉသိုၵ်းဝႃႉ UWSA ပိုၼ်ၽၢဝ်ႇၵႂႃႇ ၽွင်းဢဝ်မၼ်းၸၢႆးလဵပ်ႈပၼ်ႇဝဵင်းၼၼ်ႉယူႇၼႆၶႃႈ။ မိူၼ်ၼၼ်ၵူၺ်းၼင်ႇၵဝ်ႇ မိူဝ်ႈၼႂ်းပီ 2024 လိူၼ်ဢွၵ်ႇထူဝ်ႇပႃႇၼၼ်ႉၵေႃႈ တပ်ႉသိုၵ်းဝႃႉ UWSA ယၢမ်ႈပၼ်တူတ်ႈတၢမ်ႇတၢႆ ၵူၼ်းၸိူဝ်းႁဵတ်းၽိတ်း ပူၼ်ႉပႅၼ်ၶႃႈႁႅမ်ၵူၼ်းတၢႆ တေႃႇၼႃႈၵူၼ်းမိူင်းတင်းၼမ် ၼႂ်းၸႄႈဝဵင်းႁူဝ်ပၢင်ႇ ၸႄႈတွၼ်ႈႁူဝ်ပၢင်ႇယူႇမိူၼ်ၵၼ်ၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်လွင်ႈတူင်ႉၼိုင်တၢင်းၽၢႆႇတပ်ႉသိုၵ်းဝႃႉ UWSA ၼႆၶႃႈၼေႃႈ ပၼ်တၢမ်ႇတၢႆၵူၼ်းမိူင်းၼႆၶႃႈ ဢၼ်ႁဵတ်းၽိတ်းပၵ်းပိူင်မၢႆမီႈၶဝ်ၼၼ်ႉၼႆၶႃႈၼေႃႈ။ မၼ်းဢမ်ႇၸႂ်ႈဝႃႈ တိတ်းၸပ်းယႃႈမဝ်းၵမ်လႄႈ ပၼ်တၢမ်ႇတၢႆၵူၺ်းၼႆၶႃႈ။ တၢင်းၽိတ်းမၼ်းမီးလၢႆၸိူဝ်ႉလၢႆပိူင်ၼႆၶႃႈၼေႃႈ။ ယဝ်ႉၵေႃႈ တၢင်းၽိတ်းဢဝ်ၵူၼ်းတၢႆပႃးၼႆၶႃႈဢေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ၶိူင်ႈမိၼ်သိုၵ်းမၢၼ်ႈပွႆႇမၢၵ်ႇ ၼႂ်းလိူၼ်လဵဝ်ၵူၺ်း ႁဵတ်းႁႂ်ႈမီးၵူၼ်းမိူင်းလူႉတၢႆၸွမ်းပၢၵ်ႇပၢႆၼႆၶႃႈ။ တႄႇႁူဝ်ပီ 2025 မႃးၼႆႉ သိုၵ်းမၢၼ်ႈၸႂ်ႉၶိူင်ႈမိၼ်တိုၵ်း ပွႆႇမၢၵ်ႇသႂ်ႇၼႂ်းၸႄႈဝဵင်း တင်းၸႄႈတိူင်း လၢႆတီႈ တိူဝ်ႉၺႃးၸွမ်းဝၢၼ်ႈသူၼ်ႁႆးၼႃးၵူၼ်းမိူင်း လူႉတၢႆၸွမ်း ၼႂ်းလိူၼ်လဵဝ်ၵူၺ်းၼႆႉ လူႉတၢႆၵႂႃႇ 100 ပၢႆ ဝႃႈၼႆၶႃႈ။ ၵူၼ်းမိူင်းၸိူဝ်းၺႃးမၢၵ်ႇၶိူင်ႈမိၼ် ၶွင်ႇသီႇသိုၵ်းမၢၼ်ႈသေလႄႈ လူႉတၢႆၵႂႃႇၼၼ်ႉ ပဵၼ်ၵူၼ်းၼႂ်းတိူင်းမၼ်းတလေး မိူၼ်ၼင်ႇ ၸႄႈဝဵင်းၸိၼ်ႉၵူး တီႈဝၢၼ်ႈလႅတ်ႉပၼ်ႇလႃႉၼၼ်ႉၵေႃႈ တၢႆၵႂႃႇ 40 ၵေႃႉ၊ ၼႂ်းတိူင်းၸႄႈၵႅင်းသမ်ႉ တၢႆၵႂႃႇပႅတ်ႇၵေႃႉ၊ တိူင်းမၵူၺ်း 55 ၵေႃႉလႄႈ ၼႂ်းမိူင်းတႆးပွတ်းႁွင်ႇ 50 ပၢႆ ၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေလႄႈ ၽူႈထတ်းသၢင်ၵၢၼ်မိူင်းၵေႃႉၼိုင်ႈ လၢတ်ႈၼႄဝႃႈ သိုၵ်းမၢၼ်ႈၼႆႉ သုမ်းသိုၵ်းၼႂ်းၼႃႈလိၼ်ပၢင်တိုၵ်း ၼမ်မႃးတိၵ်းတိၵ်းလႄႈ ထိုင်တီႈပေႃးလႆႈဢဝ်ၶိူင်ႈမိၼ်တိုၵ်းၸွႆႈၼၼ်ႉၶႃႈၼႃႇ။ ၽၢႆႇၼိုင်ႈတၢင်းၼိုင်ႈၵေႃႈ သဵၼ်ႈတၢင်းတႃႇၶဝ်တေႃႉသူင်ႇႁႅင်းသိုၵ်း ၽိူမ်ႉၶဝ်ႈၼမ်ႉတၢင်းၵိၼ်ၶဝ်ၵေႃႈ ဢမ်ႇငၢႆႈၶႃႈလူး။ ၼႃႈတီႈၶဝ်ၸိူဝ်းလႆႈသုမ်းၵၢၼ်ႉၵႂႃႇၸိူဝ်းၼၼ်ႉ ၶဝ်ဝူၼ်ႉဝႃႈ ၵူၼ်းမိူင်းၸိူဝ်းယူႇၼႂ်းပိုၼ်ႉတီႈၼႆႉ ၵမ်ႉထႅမ်ပၼ်သိုၵ်းၸၢဝ်းၶိူဝ်းၼႆႁေလႄႈ ၼင်ႇႁိုဝ်ၵူၼ်းမိူင်းပေႃးတေဢမ်ႇႁတ်းၵမ်ႉထႅမ်ပၼ်သိုၵ်းၸၢဝ်းၶိူဝ်းၼၼ်ႉ ၶဝ်ၵေႃႈၸင်ႇဢဝ်ၶိူင်ႈမိၼ်မိူဝ်းပွႆႇမၢၵ်ႇသႂ်ႇတိၵ်းတိၵ်းၼၼ်ႉၶႃႈယဝ်ႉ။ လမ်ႇလွင်ႈမႃးတႄႉၵေႃႈ ၶဝ်ၶႂ်ႈႁႂ်ႈၵူၼ်းမိူင်းမီးၸႂ်ၵူဝ် ၵွပ်ႈပိူဝ်ႈၼၼ်လႄႈ ဝၢႆးလင်မႃးၼႆႉ ဢမ်ႇပဵၼ်ပၢင်တိုၵ်းၵေႃႈ ဢဝ်ၶိူင်ႈမိၼ်မိူဝ်းပွႆႇမၢၵ်ႇသႂ်ႇၵူၼ်းမိူင်းၸိူဝ်းယူႇသဝ်းဝႆႉၼႂ်းပိုၼ်ႉတီႈ ၼႃႈလိၼ်ဢၼ်ၸုမ်းသိုၵ်းၶဝ်ၵုမ်းၵမ်ၸိူဝ်းၼၼ်ႉ ဝႃႈၼႆၶႃႈ။ လိူၼ်ၼႆႉ ၼႂ်းဝၼ်းထီႉ 26 ၶၢဝ်းယၢမ်းႁူဝ်ၶမ်ႈ သိုၵ်းမၢၼ်ႈၸႂ်ႉၶိူင်ႈမိၼ်တိုၵ်းသွင်လမ်းသေလႄႈ ပွႆႇမၢၵ်ႇသႂ်ႇၸွမ်းဝၢၼ်ႈၼႂ်းၸႄႈဝဵင်းၼွင်ၶဵဝ် ၸိုင်ႈတႆးပွတ်းႁွင်ႇလႄႈ ႁဵတ်းႁႂ်ႈၵူၼ်းမိူင်းလူႉတၢႆၵႂႃႇၸွမ်းသီႇၵေႃႉ ပဵၼ်ၼၢင်းယိင်းသွင်ၵေႃႉလႄႈ ၵူၼ်းၸၢႆးသွင်ၵေႃႉ ဝႃႈၼင်ႇၼႆ။ ၸွမ်းၼင်ႇတၢင်းၽၢႆႇၸုမ်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ် ယိုၼ်ႈမိုဝ်းထိုင်လႆႈသေလႄႈ ၵဵပ်းၶေႃႈမုၼ်းဝႆႉၼၼ်ႉ သိုၵ်းမၢၼ်ႈၼႆႉ ၸႂ်ႉၶိူင်ႈမိၼ်ပွႆႇမၢၵ်ႇသႂ်ႇ ၼႂ်းၸႄႈဝဵင်းၼွင်ၶဵဝ် ဢမ်ႇယွမ်းႁႃႈပွၵ်ႈ ႁဵတ်းႁႂ်ႈမၢၵ်ႇလူင်တူၵ်းသႂ်ႇၸွမ်းဝၢၼ်ႈၸွမ်းသူၼ် ဝတ်ႉဝႃးၽႃသိူဝ်ၸိူဝ်းၼႆႉ လူႉၵွႆၵႂႃႇတင်းၼမ်။ ၵူၺ်းဢမ်ႇၵႃး ၵူၼ်းမိူင်းဢိၵ်ႇပႃးတင်းသင်ႇၶႃႇၸဝ်ႈ လႆႈလူႉလွၼ်ႇတၢႆၵႂႃႇတင်းမူတ်း 44 ၵေႃႉ ဝႃႈၼႆၶႃႈ။ မိူဝ်ႈၼႂ်းဝၼ်းထီႉ 22 ၼၼ်ႉသမ်ႉ သိုၵ်းမၢၼ်ႈၼႆႉ ၸႂ်ႉၶိူင်ႈမိၼ်တိုၵ်းပွႆႇမၢၵ်ႇသႂ်ႇ ၼႂ်းတိူင်းမၵူၺ်း တီႈႁွင်ႈယႃ ၼႂ်းဝဵင်းၵၢၼ်ႉၵေႃး တိူဝ်ႉၺႃးၵူၼ်းမိူင်းလူႉတၢႆၵႂႃႇ 11 ၵေႃႉ မၢတ်ႇၸဵပ်းႁူၵ်းၵေႃႉလႄႈ ပႃးတင်းမေႃယႃလူင်သေလႄႈ လုၵ်ႈဢွၼ်ႇၸိူဝ်းၼႆႉ ဝႃႈၼႆၶႃႈ။ မိူၼ်ၼင်ႇၵူၺ်းၼင်ႇၵဝ်ႇ မိူဝ်ႈၼႂ်းဝၼ်းထီႉ 14 လိူၼ်ထူၼ်ႈ 3 2025 ၼၼ်ႉၵေႃႈ သိုၵ်းမၢၼ်ႈၸႂ်ႉၶိူင်ႈမိၼ်တိုၵ်း မိူဝ်းပွႆႇမၢၵ်ႇသႂ်ႇတီႈဝၢၼ်ႈလႅတ်ႉပၢၼ်ႇလႃႉ ဢၼ်မီးၼိူဝ်သဵၼ်ႈတၢင်းလူင် လူတ်ႉၵႃးဝဵင်းလိူဝ်ႇ မိူင်းၵုတ်ႈၼၼ်ႉသေလႄႈ တိူဝ်ႉၺႃးၵူၼ်းမိူင်းလႆႈလူႉတၢႆၵႂႃႇၸွမ်း 40 ၵေႃႉ မၢတ်ႇၸဵပ်းၵႂႃႇ 50 ပၢႆ ပႃးတင်းလုၵ်ႈဢွၼ်ႇတင်းမူတ်းၸဵတ်းၵေႃႉ ၼႂ်းၼၼ်ႉ လုၵ်ႈဢွၼ်ႇလႅင်းဢၼ်တိုၵ်ႉလႆႈ 4 လိူၼ်ပၢႆၵေႃႉၼိုင်ႈ ဝႃႈၼႆၶႃႈဢေႃႈ။ ႁွင်ႈၵၢၼ်ၽွင်းလူင်သုၼ်ႇလႆႈသုၼ်ႇပဵၼ်ၵူၼ်း NUG ႁၢႆးငၢၼ်းဝႆႉဝႃႈ တႄႇၼႂ်းပီ 2023 တေႃႇပေႃးထိုင်ၼႂ်းလိူၼ်ထူၼ်ႈ 3 ပီ 2025 ၼႆႉ ၽၢႆႇသိုၵ်းမၢၼ်ႈၸႂ်ႉၶိူင်ႈမိၼ်တိုၵ်းပွႆႇမၢၵ်ႇသႂ်ႇ ၼႂ်းၼႃႈလိၼ်ဢၼ်ၶဝ်သုမ်းသိုၵ်းဝႆႉၸိူဝ်းၼၼ်ႉ မီးၵႂႃႇ 2190 ပွၵ်ႈသေလႄႈ ႁဵတ်းႁႂ်ႈလုၵ်ႈဢွၼ်ႇတၢႆၵႂႃႇ 372 ၵေႃႉယဝ်ႉ ဝႃႈၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းလွင်ႈသိုၵ်းမၢၼ်ႈၶဝ် သိုပ်ႇဢဝ်ၶိူင်ႈမိၼ်တိုၵ်းသေလႄႈ ပွႆႇမၢၵ်ႇသႂ်ႇ ၼႂ်းပိုၼ်ႉတီႈဢၼ်ၸုမ်းသိုၵ်းၸၢဝ်းၶိူဝ်းၶဝ်ၵုမ်းၵမ်လႆႈၸိူဝ်းၼၼ်ႉၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ဢဝ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေ ၶႃႈၸၢႆးၵေႃးလီးယႃး မႂ်ႇသုင်ၶႃႈ။